မႂ်ႇသုင်ၶႃႈ ဝၼ်းမိူဝ်ႈၼႆႉ ၶႃႈၼၢင်းသႅင်ၵေႃႇ တေဢဝ်လိၵ်ႈဢၼ်ၶႃႈၼၢင်းသႅင်ၵေႃႇ ၵဵပ်းႁွမ်တွမ်တႅမ်ႈဝႆႉ မီးႁူဝ်ၶေႃႈၸိုဝ်ႈဝႃႈ ပိုၼ်းၵႅပ်ႈဝဵင်းၵဵင်းတုင် ၼႆသေ မႃးလူဢၢၼ်ႇပၼ်ၶႃႈဢေႃႈ။ ပိုၼ်းၵႅပ်ႈဝဵင်းၵဵင်းတုင်။ ဝဵင်းၵဵင်းတုင် ယူႇၼႂ်းၽႅၼ်ႇလိၼ် ၸိုင်ႈမိူင်းတႆး ပွတ်းဢွၵ်ႇၶူင်း မီးၼႃႈလိၼ်တၢင်းၵႂၢင်ႈ 12,000 လွၵ်းလၵ်း မီးၸိုဝ်ႈသဵင်လိုဝ်းလင် လႅၼ်လိၼ်တိတ်းၸပ်း မိူင်းထႆး မိူင်းလၢဝ်း မိူင်းၶႄႇၶႃႈ။ ဝဵင်းၵဵင်းတုင် မိူဝ်ႈဢွၼ်တၢင်း ပဵၼ်ၼွင်လူင်ဝႆႉ။ မိူဝ်ႈပၢၼ်ၽြႃးပဵၼ်ၸဝ်ႈၵေႃးတမ လႆႈ 12 ဝႃႇၼၼ်ႉ ၸဝ်ႈဢွၼ်ဢဝ် ရႁၼ်းတႃႇ 49 တူၼ် ႁွတ်ႈၽႅဝ်မႃးတီႈၼွင်လူင်ၼၼ်ႉသေ ၸဝ်ႈဢဝ်ဝၢတ်ႇသီႇပိတ်ႉ တုင်းဢဝ်ၼမ်ႉၼွင်ၼၼ်ႉ လၢင်ႉသီႇပိတ်ႉလႄႈ ၼွင်လုၵ်ႈၼၼ်ႉ ၸင်ႇႁွင်ႉၸိုဝ်ႈဝႃႈ ၼွင်တုင်း ၼႆၶႃႈ။ ၽိူဝ်ႇထိုင်ၼမ်ႉၼွင်ႁႅင်ႈယဝ်ႉ မီးၵူၼ်းမႃးတႄႇဝၢၼ်ႈတႄႇမိူင်း ၸင်ႇဢွၼ်ၵၼ်ႁွင်ႉၸိုဝ်ႈမိူင်း ၸပ်းၼွင်ၼၼ်ႉဝႃႈ တုင်ႇၵပူႇရီႇ မိူင်းၵဵင်းတုင် ၼႆၶႃႈ။ ၸိူဝ်ႉၶိူဝ်းၵူၼ်းဢၼ်ယူႇၼႂ်းဝဵင်းၵဵင်းတုင် တႆးလူင် တႆးလႅင် တႆးလိုဝ်ႉ တႆးလႅမ် တႆးၶိုၼ် တႆးၼိူဝ် တႆးၼွင် တႆးလွႆ လႃးႁူႇ ဢႃးၶႃႇ ၵုၺ်ႈ ဢႅၼ်ႇ လိ သေႃး ၶလ သၢမ်တၢဝ်ႉ ပဢူဝ်း သႅၼ်ၸိုမ်း ၸၢဝ်းၶိူဝ်းမီး 10 မဵဝ်းပၢႆ မႃးႁူမ်ႈသၢင်ႈၵိၼ်သဝ်းၸွမ်းၵၼ်ၶႃႈ။ သၢႆၶိူဝ်းတႆးၶိုၼ် ယူႇသဝ်းၼမ်သေပိူၼ်ႈလႄႈ ၸင်ႇပူၵ်းတင်ႈႁေႃ ပဵၼ်ၸဝ်ႈဢုပ်ႉ ငမ်းမႃးႁူၵ်းၸူဝ်ႈပၢၼ်ၶႃႈဢေႃႈ။ ၼိုင်ႈ ၸဝ်ႈမႁႃၶၼၢၼ်၊ သွင် ၸဝ်ႈမွမ်ႇၸိင်းလႆး၊ သၢမ် ၸဝ်ႈမွမ်ႇသိူဝ်၊ သီႇ ၸဝ်ႈၾႃႉၵွၼ်းၵႅဝ်ႈ၊ ႁႃႈ ၸဝ်ႈၾႃႉၵွင်တႆး၊ ႁူၵ်း ၸဝ်ႈၾႃႉသူမ်လဵတ်း။ ၶဝ်ၸဝ်ႈႁူၵ်းၸဝ်ႈ သိုပ်ႇၶိူဝ်းၶုၼ်မႃးႁူၵ်းပၢၼ်ယူႇၶႃႈ။ လိၵ်ႈလၢႆးဢၼ်ၼႂ်းမိူင်းၵဵင်းတုင် ၸႂ်ႉတိုဝ်းတေႃႇၵၼ်ၼၼ်ႉ ပဵၼ်တူဝ်လိၵ်ႈတႆးၶိုၼ်။ တူဝ်မႄႈလိၵ်ႈမီး 33 တူဝ်၊ မႄႈၵပ်းငဝ်ႈမီးပႅတ်ႇတူဝ်၊ မႄႈလိၵ်ႈၸႂ်ႉၸွမ်းသဵင်မီးႁႃႈတူဝ်။ တုင်ႇၵပူႇရီႇ မိူင်းၵဵင်းတုင်။ ၼိုင်ႈ ၼွင်လူင်၊ သွင် ၸွမ်သီႇရီႇ၊ သၢမ် ၸွမ်သၵ်း၊ သီႇ မွၼ်ႇတုင်၊ ႁႃႈ ယၢင်းၽႃႁိမ်၊ ႁူၵ်း ၸွမ်ၸၢင်ႉ၊ ၸဵတ်း ထုင်ႉၽႃသၢတ်ႇ။ ၸိူဝ်းၼႆႉၶႃႈ ၼႂ်းဝဵင်းၵဵင်းတုင် သၢမ်ၸွမ်ၸဵတ်းၵဵင်း။ ၵဵင်းဢၼ်ဝႃႈၼႆႉ ပွင်ႇဝႃႈ ဝဵင်း။ တႆးၶိုၼ် တႆးလိုဝ်ႉ ႁွင်ႉဝႃႈ ၸိင်း ၼႆၶႃႈ။ လိူဝ်သေၼၼ်ႉ မီးထႅင်ႈ ၼွင်ၵဝ်ႈလုၵ်ႈလႄႈ 12 ၽတ်ႉတူဝဵင်းၵွၼ်ႇၶႃႈ။ ၸွမ်သၢမ်ၸွမ်၊ ၼိုင်ႈ ၸွမ်မုၼ်း၊ သွင် ၸွမ်သၵ်း၊ သၢမ် ၸွမ်တွင်း။ ၵဵင်းၸဵတ်းၵဵင်း၊ ၼိုင်ႈ ၵဵင်းၸၢမ်၊ သွင် ၵဵင်းယိုၼ်း၊ သၢမ် ၵဵင်းဢိၼ်း၊ သီႇ ၵဵင်းလၢၼ်း၊ ႁႃႈ ၵဵင်းၶုမ်ႇ၊ ႁူၵ်း ၵဵင်းငၢမ်း၊ ၸဵတ်း ၵဵင်းၵွင်း။ ၼွင်ၵဝ်ႈငေႃႉ ၼွင်၊ ၼိုင်ႈ ၼွင်တုင်၊ သွင် ၼွင်ယၢင်း၊ သၢမ် ၼွင်ယေး၊ သီႇ ၼွင်လႅင်ႉ၊ ႁႃႈ ၼွင်ၶႆႉ၊ ႁူၵ်း ၼွင်ၵႅဝ်ႈ၊ ၸဵတ်း ၼွင်ၶမ်း၊ ပႅတ်ႇ ၼွင်ၽႃ၊ ၵဝ်ႈ ၼွင်ပဝ်း။ 12 ၽၵ်းတူဝဵင်း၊ ၼိုင်ႈ ၽၵ်းတူၽႃလမ်၊ သွင် ၽၵ်းတူၼွင်ၽႃ၊ သၢမ် ၽၵ်းတူၵဵင်းလၢၼ်း၊ သီႇ ၽၵ်းတူၽႃယၢင်ႇ၊ ႁႃႈ ၽၵ်းတူယၢင်းၶမ်း၊ ႁူၵ်း ၽၵ်းတူငၢမ်ႈၾႃႉ၊ ၸဵတ်း ၽၵ်းတူယၢင်းပိူင်ႇ၊ ပႅတ်ႇ ၽၵ်းတူၵႆႇႁႆႈ၊ ၵဝ်ႈ ၽၵ်းတူၽႃယၢတ်ႇ၊ 10 ၽၵ်းတူမၢင်ႇၵလႃႇ။ 11 ၽၵ်းတူယၢင်းၵုင်း။ 12 ၽၵ်းတူလူင် ၶဝ်ႈဝဵင်းၵဵင်းတုင်။ ဝဵင်းၵဵင်းတုင် ပဵၼ်ဝဵင်းဢၼ်သႃႇယႃႇ သႃႇသၼႃႇႁိူဝ်ႈႁိူင်း ၽိင်ႈထုင်း ၾိင်ႈငႄႈ ၽႃႇသႃႇ ၶူဝ်းၼုင်ႈတၢင်းမႆ လိၵ်ႈလၢႆးပၢႆးပေႇ တူဝ်လိၵ်ႈတႆးၶိုၼ် ႁၢင်ႈလီ ၶႅမ်ႉတႄႉတႄႉၶႃႈ။ ဝဵင်းၵဵင်းတုင် ပဵၼ်ဝဵင်းဢၼ်ၵတ်းယဵၼ်လီ ၼမ်ႉလီၵိၼ် လိၼ်လီယူႇ လီလိုဝ်ႈ လီသဝ်းထၢင်ႇ မီးသၽႃႇဝႁၢင်ႈလီ မုင်ႈတူၺ်းတၢင်းလႂ်ၵေႃႈ သႃႇယႃႇ ပဵၼ်တီႈၼမ်ႉလိၼ်ႁိၼ်ၽႃ မီးၶွၼ်ႇငႂ်ႈ မၢၵ်ႇၶဝ်ႈတဝ်ႈၼမ်ႉလိူင်ႇမၢၵ်ႈ ဢႃႇႁႃႇရတၢင်းၵိၼ် ၵုမ်ႇထူၼ်ႈ ပဵင်းပေႃး လွင်ႈၵႃႉတၢင်းၶၢႆၵေႃႈ ၵပ်းသိုပ်ႇၵႃႉၶၢႆ တေႃႉသူင်ႇၼႂ်းမိူင်းတႆးပတ်းပိုၼ်ႉ လႄႈ မိူင်းထႆး မိူင်းလၢဝ်း မိူင်းၶႄႇ ၸိူဝ်းၼႆႉၶႃႈယဝ်ႉ။ ၶေႃႈလူပ်းလင် ပိုၼ်းၵႅပ်ႈဝဵင်းၵဵင်းတုင်ၼႆႉ ဢိင်ဢဝ်မႃးတီႈ ပပ်ႉပိုၼ်းၵမ်ႇၽႃႇ ၽႃႇသႃႇဢင်းၵိတ်ႉ ဢိၵ်ႇႁူမ်ႈပႃး လွင်ႈတႃႁၼ်တူဝ်ထူပ်း ပိုၼ်ႉႁူႉပၢႆးႁၼ် ၽၢႆႇလဵပ်ႈႁဵၼ်းသုၼ်ႇတူဝ် ၶႃႈၼၢင်းသႅင်ၵေႃႇ ၵမ်ႈၽွင်ႈၶႃႈဢေႃႈ။ မႂ်ႇသုင်ၶႃႈ။